တၢင်းမိူင်းတႆးပွတ်းႁွင်ႇ ဢူဝ်ႇၶေႇ ၵႃႈၼႆႉၶႃႈၼေႃႈ။ ဢူဝ်ႈ မိူဝ်ႈၼႆႉၵေႃႈ ၸူၵ်းၵၼ်ၼႆႉၶႃႈၵေႃႈ လႆႈမႃးႁူပ်ႉမႃးၺႃးၵၼ် ပဵၼ်ၼိမိတ်ႈမင်ႇၵလႃႇလီတႄႉၶႃႈ။ ဢူဝ်ႈ ၵေႃႈ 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 သိုပ်ႇၵေႃႈ ၼမ်းႁဝ်းၶႃႈမႃး လၢႆၸဝ်ႈ ဢၼ်ႁဝ်းၶႃႈလႆႈၼင်ႈယူႇတီႈၼႆႈ ၵေႃႈလႆႈႁၼ်ၵေႃႈ ပဵၼ်တီႈပဵၼ်တၢင်းႁဝ်းၶႃႈၵေႃႈၼၼ်ႉ တီႈၼႆႈၵေႃႈ ႁႂ်ႈလႆႈႁူႉၸၵ်းၵၼ် ႁႂ်ႈလႆႈႁူႉၸၵ်းၵၼ် လႄႈ မႃးႁွတ်ႈတၢင်းတူဝ်ၵၼ် ၵေႃႈဝႃႈပဵၼ်ၼၵ်းၼႃတႄႉတႄႉၶႃႈၼေႃႈ။ ၵွပ်ႈၼၼ်လႄႈ ပွႆးတၢင်ႇၶူဝ်းၶၢင်ၼႆႉၼႆႉ ၶွပ်ႈၸႂ်ထိုင် တီႈၵေႃႉၶပ်ႉပၢၵ်ႇႁဝ်းၶဝ် ၸုမ်းၵပ်းသၢၼ်ႁဝ်းၶဝ် ဢၼ်လႆႈၶပ်ႉၶိုင်မႃးပဵၼ်ပၢင်ႁူပ်ႉထူပ်းၵၼ်ၼႆႉ လႄႈ ၽူႈၸႄႈဝဵင်းႁဝ်းၶဝ် ဢၼ်လႆႈၶတ်းၸႂ်မႃးၵႂႃႇႁဝ်းၶႃႈ မိူဝ်ႈဝႃးမိူဝ်ႈသိုၼ်းၼႆႉ ၼႆႉတႄႉၶႃႈ။ သမ်ႉၶႂ်ႈဢဝ်တိုဝ်ႉတၢင်းလူး ႁဝ်းၶႃႈပႆႇၵူတ်ႉတၢင်းၵုမ်ၼႆႉသေ ၶႂ်ႈမွၵ်ႇဝႃႈ ႁဝ်းမိူဝ်ႈၼႆႉ ၸုမ်းၵၼ်ၵႂႃႇ ၸႂ်ႈလႄႈ ၵွပ်ႈၼၼ်လႄႈ ဢၼ်ႁဝ်းၶႃႈ ၶွင်ႇသီႇဢဝ်ၸိူင်ႉၸိူင်ႉၼႆ ၶႂ်ႈယွၼ်းႁူမ်ႈမိုဝ်းၵၼ် ပီႈၼွင်ႉၶွင်ၸိုင်ႈလဵဝ်ၶဝ်ၼၼ်ႉ မိူဝ်ႈလႂ်ၶၢတ်ႇၵၼ်ၼႆႉ ၶႃႈၶႂ်ႈထပ်းလႅင်းႁေ လွင်ႈဢဵၼ်ဢၢၼ်းႁဝ်းၶႃႈ ႁဝ်းထူပ်းၵၼ်ယဝ်ႉ ႁဝ်းၶႃႈတေသင်ႇ ၼႆႉပဵၼ်ၵၼ်ၼႃႇ။ ၵွပ်ႈၼၼ်လႄႈ တီႈမုၵ်ႉၸုမ်းတီႈလဵဝ်ၼႆႉ ႁဝ်းၶႃႈပဵၼ်လုၵ်ႈၵပ်းသၢၼ် တီႈတေႃႇပီၼႆႉ ပဵၼ်ပီႈၼွင်ႉမုၼ်း ၵပ်းသၢၼ်ၵူၼ်းမိူင်းၶႃႈ တင်းသဵင်ႈ လႄႈ တင်းၸႄႈ ၶဝ်ၵေႃႈ ပဵၼ်လုၵ်ႈၵပ်းသၢၼ် ဢၼ်ၸမ်သုတ်းၸဝ်ႈၶႃႈၼႆႉ။ ၵွပ်ႈၼၼ်လႄႈ လုၵ်ႈၵပ်းသၢၼ်ၸိူဝ်းၼႆႉ ၶႂ်ႈႁႂ်ႈၸဝ်ႈၵပ်းသိုပ်ႇမႃး မီးလွင်ႈသင်ၵေႃႈယဝ်ႉ ၶၢမ်ႇႁၢဝ်သင်ၵေႃႈယဝ်ႉ မီးလွင်ႈယၢပ်ႇသင်ၵေႃႈယဝ်ႉ မိူဝ်ႈၼၼ်ႉ သူၸဝ်ႈတၢင်ႇမႃး မိူဝ်ႈၵႆႈ တင်းသဵင်ႈၸိူဝ်းၼၼ်ႉ တေပႆႇႁၢင်ႈၸႂ်ဢိူဝ်ႈၼၼ်ႉ ၶဝ်ၶၢမ်ႇၸႂ် ဝႆႉၵႃႈ ၼင်ႇႁိုဝ်ၸၢင်ႈႁႂ်ႈၵႂၢင်ႈၶၢမ်ႇထႅင်ႈၼၼ်ႉ ၶဝ်ၶၢမ်ႇၵိူတ်ႇဝႆႉ ပၼ်တီႈလုၵ်ႈၵပ်းသၢၼ်ၼၼ်ႉ။ ၵွပ်ႈပိူဝ်ႈ လုၵ်ႈၵပ်းသၢၼ်ၶဝ် ၵိူတ်ႇမႃးၼႆႉ မၼ်းမီးတီႈပၢႆဢႃႈ ၶဝ်ၼၼ်ႉလႄႈ ၵူၺ်းၵၼ် မၼ်းၵေႃႈ ၵေႃႈလႆႈႁူႉၸၵ်း ၸိူင်ႉၼႆၶႃႈ လုၵ်ႈၵပ်းသၢၼ်ၶဝ် ဢမ်ႇၵႃးၼႃႇ ႁူဝ်ၶႂ်ႈၸၼ်တူဝ် ယၢမ်းၵူၼ်းမိူင်းၶႃႈၼႆႉ ၶဝ်ၶၢတ်ႇပၼ်ၶွပ်ႈဝႆႉၵၼ် ၸုမ်းၵူၼ်းၼုမ်ႇၸိုင်ႈတႆး လူင်းၸၼ်ၼႆႉ ၶၢတ်ႇပၼ်ၼႆႉၵၼ် ဢၼ်ၼႆႉ တွင်းၼၼ်ႉဝႆႉၶႃႈၼႆႉ ၼွင်ႉတၢင်ႇယုင်ႈၶႃႈ လႃႈသဵဝ်ႈ ၼႆႉပဵၼ် ႁူဝ်ၼႃႈၵူၼ်းၼုမ်ႇၸိုင်ႈတႆးၶႃႈ ၵပ်းသၢၼ်ၵၼ်ၼႆႉၵေႃႈလႆႈၶႃႈ။ ၵဵဝ်ႇလူၺ်ႈၵူၼ်းၼုမ်ႇတင်းသဵင်ႈလႄႈ တင်းၸုမ်းႁဝ်းၶႃႈ ၸၢင်ႈလႆႈၵပ်းသိုပ်ႇတီႈတေႃႇၵၼ် ႁႂ်ႈပေႃးၸၢင်ႈလႆႈၵူၼ်းလီၵပ်းသိုပ်ႇၵၼ် မီးသင်မႃး ႁႂ်ႈၸၢင်ႈလႆႈႁႃၵၼ်ၼႃႇ။ တီႈတိူင်ႇပၢင်ႇႁဝ်းၶႃႈ လုင်းထုၼ်းဢူးၼႆႉ ၵူၼ်းသဵင်ႈလီၼႆႉၵေႃႈ ဢေႃႈ ၼႆႉၵေႃႈ ႁူႉၸၵ်းၵၼ်ဝႆႉ ၼႆႉၵေႃႈ ၶႂ်ႈဝႃႈ ၶႂ်ႈပၼ်တၢင်းႁၼ်ထိုင် ၸုမ်းၸိူင်ႉႁိုဝ်ၼႆ ၶဝ်ၸဝ်ႈၼႆႉ ပဵၼ်တီႈတိူင်ႇပၢင်ႇ ႁဝ်းၶႃႈ ဝႆႉၵႃႈပဵၼ်ထႃႇၼၵူၼ်းမိူင်းၵၼ်ၼႃႇ ၸႂ်ႈသိုပ်ႇ တေသူၸဝ်ႈဝႃႈ လုၵ်ႉၵူၼ်းမိူင်းၵေႃႈ မႃးပဵၼ်သိုပ်ႇၸဝ်ႈႁူႉၼႆၼႆႉ ၸႂ်ႈသိုပ်ႇၼၼ်ႉၼႃႇ။ ထႅင်ႈ တၢင်းၸွင်ႇမႄႈၼႆႉ ၸၢႆးဝၢၼ်ႈၶိူဝ်းၼႆႉၶႃႈ ၸၢႆးဝၢၼ်ႈၶိူဝ်း ဢၼ်ၼႆႉၵေႃႈ ပဵၼ်ၵူၼ်းၼုမ်ႇတႆးႁဝ်းၶႃႈ ၶႂ်ႈၸၢင်ႈႁႂ်ႈၸဝ်ႈလႆႈၵပ်းသၢၼ် ႁူႉၸၵ်းၵၼ်ဝႆႉဝႃႈ ၵဵဝ်ႇလူၺ်ႈၵူၼ်းမိူင်းၶႃႈတင်းသဵင်ႈ ၶႂ်ႈပၼ်တၢင်းႁၼ်ထိုင်တီႈႁိုဝ် ထႅင်ႈသွင်ၵေႃႈ ၼၢင်းမူး ၼၢင်းမူး ၸၢႆးပႃႉထူး ဢၼ်ၼႆႉၵေႃႈ ၸုမ်းၵပ်းသၢၼ်ႁဝ်းၶႃႈ တီႈၸွင်ႇမႄႈၼႆႉၶႃႈ ၼႆႉၵေႃႈ ႁႂ်ႈႁူႉၸၵ်းၵၼ်ဝႆႉ ၼၢင်းမူး မႃးယဝ်ႉ ဢေႃႈ ၼၢင်းမူး လႆႈလူင်းမႃးၶႃႈ ဢေႃႈ ၼႆႉၵေႃႈ ႁူႉၸၵ်းၵၼ်ဝႆႉၶႃႈ။ ၼႆႉၵေႃႈ ႁႂ်ႈႁူႉလီၵပ်း တီႈၵူၼ်းၸွင်ႇမႄႈၼႆႉ ႁႂ်ႈႁဝ်းၶႃႈ ၸၢင်ႈလႆႈၵပ်းသၢၼ်ၵၼ် ၽုင်ၼႃႇ ပႃးတႄႉၵေႃႈ ၶႃႈၼႃႇ ၵၼ်ၵူၺ်းၶႃႈၼေႃႈ။ ႁႂ်ႈၵပ်းသိုပ်ႇၵၼ်ဝႆႉ တေဝႃႈ ၵူႈတီႈ လဵင်ႉၸုင်ၵၼ်ယဝ်ႉ မိူင်းလႃႈသဵဝ်ႈ မိူင်းၼၢင်းယဵၼ်ႇမုၵ်ႉၶႃႈ ၼၢင်းယဵၼ်ႇမုၵ်ႉ ၼႆႉၵေႃႈ တီႈၸုမ်းၵပ်းသၢၼ် တႃႇၵူၼ်းၼုမ်ႇၸိုင်ႈတႆးၶႃႈ။ ၸၢႆးသၢႆၶိူဝ်းလႅင်း ၼႆႉၵူၼ်းၸႄႈၶႃႈ ၼႆႉၵေႃႈ ၵူၼ်းၼုမ်ႇတႆးႁဝ်းၶႃႈ။ ၸိူဝ်းၼႆႉၼႆႉ ႁဝ်းၶႃႈ ႁႂ်ႈၵူၼ်းၼုမ်ႇႁဝ်းၶႃႈ ပေႃးၸၢင်ႈမီးတၢင်းႁူႉၼႆၼၼ်ႉ တီႈၶမ်းဢႅဝ်ၵေႃႈ တၢင်းၼၼ်ႉလႆႈၼႃႇ ႁႂ်ႈၵူၺ်းပၼ်တၢင်းသွၼ်ၼႃႇ ႁဝ်းၶႃႈၵူၺ်းၵၼ်တီႈၶႃႈလႄႈ လိူဝ်ၼႆႉမႃးၼႆႉ ၸူႇလၢႆၼႆႉ တီႈၵွင်ႈဢႅဝ်ၶႃႈ လႆႈမီးတၢင်းသွၼ် ၶွမ်ႇပိဝ်ႇတႃႇ ငဝ်ႈၶၢမ်ႇၵူၼ်းၶွမ်ႇပိဝ်ႇတႃႇ လႄႈ ၵၢၼ်မီႇတီႇယႃႇ ၵၢၼ်မီႇတီႇယႃႇၼႆႉ မၼ်းၵေႃႈလွင်ႈတႃႇ ႁဝ်းၶႃႈတင်းသဵင်ႈၶႃႈၼႆႉ ၵွပ်ႈၼၼ် ႁႂ်ႈတူၵ်းတႄႉ တၢင်းတိူင်းလႃႈသဵဝ်ႈၼႆႉ ၶႂ်ႈႁူႉၸႄႈဝဵင်းၶွင်ၵေႃႉ ၼိုင်ႈၸႄႈဝဵင်းၵေႃႉ လိူၵ်ႈပၼ် ဢၼ်ၵူၼ်းလႄႈ ၸင်ႇၶဝ်ႈၶိုၼ်ႈသွၼ်ၵၼ်မႃး ၵပ်းသိုပ်ႇမႃးတီႈ လုင်းႁဝ်းၸမ်ယုင်ႈၵေႃႈလႆႈၶႃႈၼႃႇ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ မုၵ်ႉၸုမ်းႁဝ်းၶႃႈ ယွၼ်းၼၼ်ႉၵေႃႈ ၶႅၼ်းမႃး ၵူႈၸႄႈဝဵင်းၼႆႉၵေႃႈ ၶႂ်ႈလႆႈႁႃ ၶႂ်ႈလႆႈ သူင်ႇပၼ်သေ ၵၼ်။ ဢၼ်ၼႆႉ တေႁဵတ်းႁႂ်ႈႁဝ်းၶႃႈ တေပဵၼ်မႃးလႆႈၽွမ်ႉၵၼ်။ လုၵ်ႉတီႈၵူၼ်းၼုမ်ႇႁဝ်းၶႃႈ ၵူႈၸႄႈဝဵင်း ႁူႉၸၵ်းၵၼ်ၵႂႃႇ၊ လုၵ်ႉတီႈၵူၼ်းၼုမ်ႇႁဝ်းၶႃႈ ၵူႈၸႄႈဝဵင်း ႁဵတ်းၵၢၼ်ႁူမ်ႈၵၼ်ၵႂႃႇ။ ၵူၼ်းၼုမ်ႇလႃႈသဵဝ်ႈ ၵူၼ်းၼုမ်ႇတွင်ႇၵျီး ၵူၼ်းၼုမ်ႇၵဵင်းတုင် တင်းသဵင်ႈ ႁဝ်းၶႃႈ လႆႈႁပ်ႉၵၼ်ၵႂႃႇ တီႈၵႂႃႇတီႈၶႃႈ။ ဢၼ်ၼႆႉၵေႃႈ ၶႂ်ႈသူၸဝ်ႈၵူၼ်းမိူင်းတင်းသဵင်ႈ သၢင်ႈလၢင်းၸႂ် ယႃႇပေမႆႈၸႂ်ၸွမ်းၶႃႈ။ လွင်ႈတၵ်းဝႃႈ ႁူဝ်ဢဝ်ဢယေးဝႃႈ ၵေႃႈၵႂႃႇသွၼ်ၵၢၼ်ၵေႃႈ သိုၵ်းပဵၼ်ၸိူင်ႉၼၼ်ၸိူင်ႉၼႆ ၼၼ်ႉၼႆႉ ပေႃးဢမ်ႇမႃးသွၼ်ၼႆ ၶႅၼ်းတႄႉတႄႉၶႃႈ။ ပေႃးမႃးသွၼ်ၵေႃႈ ၵွပ်ႈပိူဝ်ႈၶႃႈ မိူၼ်ၼင်ႇသူၸဝ်ႈၵႆႉ ၵူဝ်ဝႃႈ သိုၵ်းၶွင်တႄႉ ပေႃးမႃးသွၼ်ယဝ်ႉ မၼ်းၵေႃႈမီးသၢင်ႈသၢင်ႈ ႁဝ်းၶႃႈၵေႃႈ ဢဝ်ပိၺ်ႇၺႃႇသျိၼ်ႇ ၽူႈပဵၼ်ပိၺ်ႇၺႃႇသျိၼ်ႇ ၵေႃႈလႆႈမႃးသွၼ်ၼႄ လၢႆးၵႄႈတီႈႁိုဝ် ၵေႃႈထိုင်ဝႃႈ ၵႂႃႇပဵၼ်ႁိုဝ် ၵေႃႈထိုင်ဝႃႈ မၼ်းၵေႃႈၼၼ်ႉ တီႈမၼ်းၵေႃႈ သီႇမႃးတီႈႁိုဝ်ၼႆႉ ၶဝ်ၶႃႈသွၼ်ပႃးၸိူင်ႉၼႆ။ ၵွပ်ႈၼၼ်လႄႈ ၶႂ်ႈၽိတ်ႈမေႃ ၵူႈၸဝ်ႈလဵဝ် ၶဝ်ၶဝ်ႈႁူမ်ႈပၢင်သွၼ်ၼႆႉ ပၢင်သွၼ်ၼႆႉ မၼ်းတေတႄႇၵႂႃႇ တီႈတႄႉ ႁဝ်းၶႃႈတေဢမ်ႇလႆႈယမ်ႉ ၵွပ်ႈၼၼ်လႄႈ ဝႃႈ ပေႃးထိုင်မႃးဝၼ်းပီမႂ်ႇ ဝၼ်းပီမႂ်ႇတႆးၵေႃႈလီၶႃႈ ဝၼ်းၸိူဝ်ႉၸၢတ်ႈတႆးၵေႃႈလီ ႁႂ်ႈၽူႈၸႂ်လဵဝ်ၶဝ် ၶိုၼ်ႈႁွတ်ႈ မိူဝ်းႁွတ်ႈ မိူဝ်းထိုင် ဝၼ်းငဝ်းၸိုင် ဝႆႉတႄႉတႄႉၶႃႈ။ ပေႃးပီၵၢႆၼႆႉ လႆႈၵူၼ်းၵေႃႈ မိူဝ်ႈၼႆႉတႄႉ ၵေႃႈၸႃႉတီႈၼႆႈတႄႉ ႁဝ်းၵေႃႈႁူႉၵၼ်ၼေႃႈ ၶႅပ်းႁဝ်းၵေႃႈ ၵိူတ်ႇပီၵၼ်ၵူႈပီဢႃႈ။ မုၵ်ႉၸုမ်းၶႂ်ႈႁဵတ်းသင်ၵေႃႈ ၵူႈၸဝ်ႈၵေႃႈလႆႈႁၢႆၼေႃႈၶႃႈ။ ယဝ်ႉၵေႃႈ ဢွၼ်ၵၼ်သိုဝ်ႉ တူၺ်းၸႂ်ၼႆႉ ၼိုင်ႈၶႃႈ။ မိူၼ်ၼင်ႇ ႁူဝ်ၵေႃႈလူင်ဝႃႈ သင်လၢင်းၵေႃႈ မိူၼ်ၵၼ်ၼႆႉ ပဵၼ်တီႈၵႅပ်ႈမၼ်းၵေႃႈ ပေႃးၶႂ်ႈႁူႉတီႈၵႂၢင်ႈမၼ်းၼႆႉ ၸႂ်ဢွၵ်ႇၵူႈပၢၵ်ႇ ဝႃႈၼႆ ၶႂ်ႈသူၸဝ်ႈၶိုၼ်းသိုဝ်ႉၶိုၼ်းဢၢၼ်ႇ ယူႇတီႈဢိတ်း တေၸၢင်ႈတႅၵ်ႇတႅၵ်ႇသေၼႆႉ ဢၼ်မိူဝ်ႈၼႆႉတႄႉ မၼ်းပဵၼ်ၵူႈပွတ်းပွတ်းၼႃႇ ဢႃႇလႃႇႁႄႉ သူၸဝ်ႈၵေႃႈ တေပဵၼ်ဢၼ်ၶၢၼ်ႉၸႂ်ၵႂႃႇ တေမီးၶႃႈၼႃႇ။ ၵွပ်ႈၼႆ ႁဝ်းၶႃႈၵေႃႈ သမ်ႉတေမီးၶၢဝ်းယၢမ်းသိုပ်ႇထႅင်ႈ ၶၢဝ်းတၢင်း ၵူႈၵေႃႉတေမီးဝဵၼ်းလိူၼ်ၼႆႉ မိူဝ်ႈၼႆႉတႄႉ ပီႈသဵၼ်ႈမႃး ၶၢဝ်းယၢမ်းၼႃႇ ၸဝ်ႈမွင်းၶဝ်ၵေႃႈ ၶႃႈထၢင်ႇဝႃႈ မိူဝ်ႈၼႆႉၶႃႈၺႃးၵၼ် တေၸၢင်ႈမိူဝ်းၶိုၼ်းၵႂႃႇၸႃႉ ၶၢဝ်းယၢမ်းလႄႈ ၵွပ်ႈၼၼ်လႄႈ မင်ႇၵလႃႇလီ ၸိူဝ်ႉၸၢတ်ႈႁဝ်းၶႃႈတင်းသဵင်ႈ ၵေႃႈ သင်ၸိူဝ်ႉဝႃႈ မုၵ်ႉၸုမ်း ယွၼ်းၼပ်ႉတူၺ်းထႅင်ႈမႃး ၵူႈၸႄႈဝဵင်းၶဝ်ၼႆႉ ၸၢင်ႈလႆႈႁူမ်ႈမိုဝ်းၼႆၵေႃႈ ၶႂ်ႈႁႂ်ႈၶႃႈ ၵူႈၸႄႈဝဵင်းၵေႃႈ တွပ်ႇလႆႈၶႃႈ။ လႄႈၵေႃႈ မၼ်းၼႆႉ ၸႄႈဝဵင်းၶိုၼ်ႈမႃး မၼ်းၼႆႉ ၶႃႈၵေႃႈလႆႈ မၼ်းၸႄႈၸွတ်ႇလီ လႄႈ ႁဝ်းၶႃႈ ၵူႈတၢင်းၼႆႉ ႁႂ်ႈႁဝ်းၶႃႈ လူတ်းလႅင်းၵၼ်လီၼၼ်ႉၼႃႇၶႃႈ။ ၵွပ်ႈၼၼ် ၸႄႈဝဵင်းဢၼ်မႃးၵေႃႈ မၢင်တီႈၵေႃႈ တေၸၢင်ႈႁူႉၼၼ်ႉၵေႃႈ သိုပ်ႇတေႃႇၵၼ်လႆႈၵၼ်သေၵမ်းၶႃႈ။ ယွၼ်းသူးႁႂ်ႈၵူႈၸႄႈဝဵင်းၶဝ်ၵူႈၵေႃႉ မီးဢဵၼ်ႁႅင်းၵႂႃႇ ႁဵတ်းၵၢၼ်ၸိူဝ်ႉၸၢတ်ႈႁဝ်းၶဝ်ၵၼ်လႄႈ ႁႂ်ႈမီးတၢင်းၶတ်းၶၢၼ် ယူႇၵႂႃႇယူႇၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။ ယိၼ်းၸူမ်းၶွပ်ႈၸႂ်တၢင်ႇထိုင် ၸဝ်ႈၽေႃႇၶိူဝ်းႁဝ်း ယႂ်ႇယႂ်ႇၼမ်ၼမ်ၶႃႈ။ မႂ်ႇသုင်တင်းသဵင်ႈၶႃႈ။ ၸွမ်းၼင်ႇ